ၵမ်းၼႅၼ်ႈၼႃႇ မင်ႇၵလႃႇပၼ်လွင်ႈတၢင်းလီ မင်ႇၵလႃႇပၼ်လွင်ႈတၢင်းလီၼေႃႈၸဝ်ႈ ၼေႃႈၸဝ်ႈ။ ငႃးဝႃႈငိုၼ်း ႁႃႈဝၼ်းၶိုၼ်း ယႃႇၶၢၼ်ႉ။ ငႃးဝႃႈငိုၼ်း ႁဝ်းတိုၼ်းလူဝ်ႇမေႃၸၢႆႇ။ ငႃးဝႃႈငိုၼ်း ႁွမ်ၼမ်ၵိုၼ်း ၸင်ႇမၢၵ်ႈ။ ငႃးဝႃႈငိုၼ်း ၽႂ်မီးၵေႃႈ တိုၼ်းၵျႃႉၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီဢူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႇၼိုင်ႈ မိုဝ်းၽၢႆႇၶႂႃ ၶွင်သြႃႇသမႃး ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် မေႃသွၼ်ၸဝ်ႈၶူး သြႃႇသမႃး ႁူမ်ႈပႃး ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူး ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶႃႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃႉၶဵဝ်ႈၸႃႉ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ၶႃႈ ထိုင်ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ တႆးထႆး 1980 သျႄး 10 ထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ဝႆႉယူႇ တၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈဢေႃႈ PANKAO ၶႃႈ။ ၼဵၵ်းတိတ်းတၢမ်း ၸႃႇၵႃႇ ၸႅၵ်ႇမႅင်ႇ ၽႄႈသျႄးပၼ် ၽိတ်ႈမွၵ်ႇလၢတ်ႈပၼ် ႁႂ်ႈလုၵ်ႈလၢင်းလုၵ်ႈလၢၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ႁႂ်ႈလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇလႄႈ ၶွင်လီၶွင်မျၢတ်ႈ ပိတ်ႉၸေး ဢယေးယႂ်ႇ ၸိူဝ်ႉၶိူဝ်းတႆး ၵႂၢမ်းဢေႃ ၵႂၢမ်းၶႃႈ ၵႂၢမ်းပေႃႈ ၵႂၢမ်းမႄႈ တၢင်းယဵၼ်ႇငႄႈ တီႈၵိုၵ်းလူၺ်ႈ ၸိူဝ်ႉၶိူဝ်းပီႈၼွင်ႉတႆးႁဝ်းၶႃႈ တီႈလႆႈဢဝ်ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ယူႇၵိုၵ်းလူၺ်ႈၵၼ်မႃး ပီတင်းပီ လိူၼ်တင်းလိူၼ် ဝူင်ႈတင်းဝူင်ႈ ဝၼ်းတင်းဝၼ်း ၸိူဝ်ႉၶိူဝ်းတႆးႁဝ်းၶႃႈ ယူႇလူၺ်ႈၵၼ်မႃး လၢႆပၢၵ်ႇပီ လၢႆႁဵင်ပီ မိူင်းၵူၼ်းယဝ်ႉၼႆလႄႈ ၵႂၢမ်းဢေႃ ၵႂၢမ်းၶႃႈ ၵႂၢမ်းပေႃႈ ၵႂၢမ်းမႄႈ ပဵၼ်တၢင်းယဵၼ်ႇငႄႈ ၶွင်ပိတ်ႉၸေး ဢယေးယႂ်ႇ ၸိူဝ်ႉၶိူဝ်းတႆး ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇၵႂၢမ်းတႆး မေႃသိုပ်ႇသၢၼ်တိုဝ်းၵမ် ပိုၼ်ၽႄႈ ၽိင်ႈထုင်း တၢင်းႁၢင်ႈလီ ပိတ်ႉၸေး ဢယေးယႂ်ႇ ၸိူဝ်ႉၶိူဝ်းတႆးသေလႄႈ ၼင်ႇႁိုဝ်တေလႆႈမီးၽွင်းယၢမ်း ယုၵ်ႉယွင်ႈလႅၵ်ႈလၢႆႈ တၢင်းပဵၼ်ယူႇ ၶွင်ၼႂ်းၸၢတ်ႈပၢၼ်ၵူၼ်း ႁႂ်ႈလီသေဢွၼ်တွၼ်းသေၵဝ်ႇ ထွမ်ႇတႄႇငဝ်ႈ တေႃႇထိုင်ပၢႆ ၸႃႇၵႃႇ ၸႅၵ်ႇမႅင်ႇ ၽႄႈသျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ တၢင်းယူႇထုပ်ႉပႃး ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉ PANKAO၊ တၢင်းတိၵ်ႉတွၵ်ႉပႃး PANKAO၊ 198 ၶႃႈၼေႃႈ။ တၢင်းတိၵ်ႉတွၵ်ႉၵေႃႈ တူၺ်းလႆႈဢဝ်ဝႃႈ ပီႈၼွင်ႉႁဝ်းၶႃႈၼေႃႈ။ ၼဵၵ်းတိတ်းတၢမ်းဝႆႉၶႃႈ။ လုၵ်ႈဢွၼ်ႇလႆႈလိုဝ်ႈၵိုတ်းမိုဝ်းၽွင်းယၢမ်းၶိင်ႇလႂ် လုၵ်ႈဢွၼ်ႇၵေႃႈတေ ပျႃးၼႄပၼ်ၵမ်းလဵဝ်ၶႃႈ ၼႂ်းတၢင်းတိၵ်ႉတွၵ်ႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တၢင်းၾဵတ်ႉပုၵ်ႉ တႆးထႆး 198 ယၢမ်းထွမ်ႇၶိင်ႇလႂ်ၵေႃႈ ထွမ်ႇၶိင်ႇၼၼ်ႉ၊ တၢင်းယူႇထုပ်ႉၵေႃႈ မိူၼ်ၵၼ် ပီႈၼွင်ႉႁဝ်းၶႃႈၼေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဝၢၼ်ႈၵူႈမိူင်း တီႈမႃးပၼ်ဢဵၼ်ပၼ်ႁႅင်းႁဝ်းၶႃႈ ပီႈၼၢင်းၼၢင်းၼၼ်ႉ ႁဝ်းၶႃႈ ၶွပ်ႈၸႂ်တႄႉတႄႉၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062-649-9249 ၶႃႈ။ ဢုပ်ႇဢူဝ်းတွင်ႈထၢမ် တိူင်ႇပၢင်လႅၵ်ႈလၢႆႈ ပိၼ်ႇလၢႆႈ ပၢႆႈႁူႉပၢႆႈမေႃ ပၢႆႈႁူႉပၢႆႈႁၼ် တေႃႇၵၼ်လႆႈ ပွင်ႇၸႅင်ႈလႅင်းပၼ်လႆႈၶႃႈဢေႃႈ။ ပီႈႁူႉၼိုင်ႈ ၼွင်ႉႁူႉသွင်ၶႃႈ ၸွႆႈၵၼ်ၶိုင်ပွင်ၶႃႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၸွမ်းၵၼ်လႆႈ ၼႂ်းလိၵ်ႈမၢႆလၢႆး ၶၼ်တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၼေႃႈ။ ၵႂႃႇပုၵ်ႈၸေႃႇတီႈၼၼ်ႈ တၼ်းၶိုတ်းပိူၼ်ႈဢေႃႈ ပေႃႈၸေးလေး။ ၶၢႆႉတီႈယူႇမႂ်ႇဢေႃႈ၊ ၶၢႆႉၵႂႃႇၸွမ်းၼႃႈၵၢၼ် တီႈလႂ်ၶႃႈ တေၵႂႃႇပုၵ်ႈၸေႃႇ ႁႂ်ႈမၼ်းၸမ်ဢိတ်းၼိုင်ႈဢေႃႈ။ ၵႂႃႇၽႂ်းမႃးၽႂ်း ၵႂႃႇယဝ်ႉၼင်ႇႁိုဝ် တေလႆႈပုၵ်ႈၸေႃႇၶွင်တႄႉတႄႉဢေႃႈ။ တွင်ႈထၢမ်ထိုင် ပၢင်တူင်ႉတၵ်ႉ တႅမ်ႈတၢင်ႇဝႆႉ တီႈမၢႆၽူင်း တီႈတၢင်းဢွၼ်ႊလၢႆႊ ၵူႈတီႈၵူႈတၢင်းလႆႈ ပီႈၼွင်ႉႁဝ်းၶႃႈၼေႃႈ။ တီႈငဝ်းၶၢဝ်းၼႃႈလီ ၵွင်မွင်းယၢမ်း မႃးႁူပ်ႉထူပ်းၺႃး မိူဝ်ႈၼႆႉၵေႃႈ လႆႈဢဝ်ၼမ်ႉၵႂၢမ်းတႆးပၢၼ်ၵဝ်ႇ လင်ႇၵႃႇၵပ်ႈပျႃး ဝေႃးႁႃႇရ ၵႂၢမ်းလီၵႂၢမ်းၵျႃႉ ၶွင်ၼၢင်းၸၢမ်ၶိူဝ်း ပီႈၼွင်ႉႁဝ်းၶႃႈ လွမ်မုၼ်တူၼ်ၸႂ်ပၼ်လႄႈ လၢႆးႁႆႈၵွင်မွင်းတႆး ၽိင်ႈထုင်းပၢႆးမွၼ်း လွင်ႈႁႆႈလွင်ႈတိုင်ႈ ပီႈၼွင်ႉတႆးမဝ်ႇၵႃး ႁူပ်ႉထူပ်းၺႃး မိူဝ်ႈၼႆႉ လႆႈဢဝ်ၼမ်ႉၵႂၢမ်းၶွင် ပၢၼ်ၼၼ်ႉၵေႃႈ ပဵၼ်ၼၢင်းၼၢင်း ပီႈၼွင်ႉႁဝ်းၶႃႈၼေႃႈ။ ႁၢင်ႈလီၵေႃႈႁၢင်ႈလီ ၼမ်ႉၵႂၢမ်းပိူၼ်ႈၵေႃႈ ၶႅၼ်ႇၼႃႇ။ ၵူၺ်းၼႃႇ မိူဝ်ႈလဵဝ် ပိူၼ်ႈၵေႃႈပဵၼ်မႄႈထဝ်ႈၼၢင်းၵႂႃႇယဝ်ႉၶႃႈ။ ၵႂၢမ်းပုၵ်ႈၼႆႉၵေႃႈ ၸၢႆးထီးသႅင်လၢင်းၶိူဝ်းၵေႃႈႁွင်ႉၶႃႈ။ ၵႂၢမ်းဢၼ်ၼႆႉ မွင်ၵေႃႉၵေႃႈႁွင်ႉဝႃႈ တၢင်းႁၵ်ႉဢွၼ်ႇၵူၼ်းႁၢင်ႈၸႃႉ။ မွင်ၵေႃႉၵေႃႈတႅမ်ႈၼင်ႇၼႆၶႃႈ။ မွင်ၵေႃႉၵေႃႈဝႃႈ ၽၢၼ်ႁၢင်ႈၽၢၼ်ငဝ်း ၼၼ်ႉၼႃႇ ၵႂၢမ်းပုၵ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ တီႈလႆႈတုၵ်းယွၼ်းၵၼ်မႃး။ မွင်ၵေႃႉမိူဝ်ႈပူၼ်ႉမႃး ပေႃႈမႄႈမႃးယူႇၸွမ်း လူဝ်ႇလူဝ်ႇ မိူၼ်တူၵ်းယူႇၼႂ်းထွင်ႇၼႂ်းၶွၵ်ႈၼႆလႄႈ ဢမ်ႇလႆႈထွမ်ႇလႆႈယိၼ်း ႁူတႃဢမ်ႇလႆႈၵႂႃႇတၢင်းလႂ် ဢမ်ႇလႆႈႁၼ် ဢမ်ႇလႆႈတူၺ်း ဢမ်ႇလႆႈထွမ်ႇ ဢမ်ႇလႆႈၵႂႃႇႁႃတႆးၵေႃႉတႆးသေႇ ဢမ်ႇလႆႈၵႂႃႇႁႆႈၵႂႃႇသူၼ် ဢမ်ႇလႆႈၵႂႃႇလႄႇၼႂ်းၵဵဝ်ႇၵိဝ်ႇၵၢင်ဝၢၼ်ႈၼၼ်ႉလူး။ မႃးယူႇတီႈႁိူၼ်း မႃးပႂ်ႉႁိူၼ်းယူႇၼၼ်ႉၼႃႇ လုၵ်ႈဢွၼ်ႇၵႂႃႇႁဵတ်းၵၢၼ်ၵေႃႈ ၶတ်းၵၢၵ်ႇသေႃးဝႆႉ ႁႂ်ႈပေႃႈမႄႈယူႇၼႂ်းႁိူၼ်းၼၼ်ႉ မဵဝ်းလဵဝ် ၶီၶီငဝ်ငဝ်လူး။ ၵူၼ်းၼၼ်ႉဝႃႈၼၼ်ႉ မၼ်းၶႂ်ႈၵိၼ်ၶႂ်ႈယမ်ႉ ၶႂ်ႈၵႂႃႇၶႂ်ႈပႆ ၶႂ်ႈၼုင်ႈၶႂ်ႈဝႆလူးၼေႃႈ။ မိူဝ်ႈလဵဝ် ၸူမ်းၼႃႇ ပေႃႈၸေးလေး မႄႈႁဝ်းပႂ်ႉထွမ်ႇၵူႈဝၼ်းၼႃႇ။ မိူဝ်ႈလႂ်ဢမ်ႇလႆႈထွမ်ႇၼႆ ပွင်ႉႁႃပေႃႈၸေးလေးဝႃႈ။ ၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ ပိုတ်ႇၽုၺ်ႇပၼ်ၶႃႈ ၵူၼ်းထဝ်ႈ ပေႃႈမႄႈပႃႈပေႃႈလုင်း ပီႈပႃႈၼႃႉဢႃ ၸိူဝ်းၸႃႉ လႆႈမႃးလဵင်ႉလုၵ်ႈလဵင်ႉလၢၼ်ၵၼ်လႄႈ ၸိူဝ်းၸႃႉမႃးယူႇလူၺ်ႈ လုၵ်ႈလၢင်းလုၵ်ႈလၢၼ်ၵၼ် ပီႈၼွင်ႉႁဝ်းၶႃႈၼေႃႈ။ ၵူမ်ႈၵွမ်ႈၼွမ်းဝႆႈၶႃႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ တီႈလႆႈထွမ်ႇၵၼ် ၵူႈတီႈၵူႈတၢင်း တၢင်းၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်း တၢင်းလႅင်း ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉ PAN လႄႈ တၢင်းတိၵ်ႉတွၵ်ႉၶႃႈ PANKAO ပၢၼ်ၵဝ်ႇ ယဝ်ႉၵေႃႈ မီး 198 ပႃး ပီႈၼွင်ႉႁဝ်းၶႃႈၼေႃႈ။ တူင်ႉတၵ်ႉတႅမ်ႈတၢင်ႇ ပွင်ႇၸႅင်ႈလႅင်းပၼ်လႆႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်ၵျႃႇသပတေး ဝၼ်းၽတ်း ထီႉ 18 ၼႂ်းလိူၼ်ႁူဝ်ထီႉ 6 ပီႈၼွင်ႉထႆး ဢင်းၵိတ်ႉလႄႈၶႃႈ ပီႈၼွင်ႉတႆး ႁူပ်ႉထူပ်းထိုင်ၺႃး ပဵၼ်လိူၼ် 8 ပထမမႂ်ႇ ၶိုၼ်ႈ 4 ၶမ်ႈ ၼႂ်းဝၼ်းမိူဝ်ႈၼႆႉ ပီသႃႇသၼႃႇ 2569 ဝႃႇၼႆႉ တေပဵၼ်တုတိယဝႃႇ ၵေႃႈပွင်ႇဝႃႈ တေပဵၼ်လိူၼ် 8 2 ႁူၺ်ႇ တေၶဝ်ႈဝႃႇ ၼႂ်းလိူၼ် 8 မူၼ်း ႁူၺ်ႇထီႉ 2 ၶႃႈ။ လိူၼ် 8 မူၼ်း ႁူၺ်ႇထီႉ 1 တေႁူပ်ႉထူပ်းၺႃး ဝၼ်းတၼင်းလႃႇ ဝၼ်းၸၼ် ထီႉ 29 ၼႂ်းလိူၼ်ႁူၺ်ႇထီႉ 6 ပီႈၼွင်ႉထႆး ဢင်းၵိတ်ႉလႄႈၶႃႈ ပီႈၼွင်ႉတႆး တေႁူပ်ႉထူပ်းၺႃး ပဵၼ်လိူၼ် 8 မႂ်ႇ ပထမ ၶိုၼ်ႈ 15 ၶမ်ႈ လိူၼ် 8 မူၼ်း။ ယဝ်ႉၵေႃႈ လိူၼ် 8 မူၼ်း တုတိယ တေၵႂႃႇမူၼ်းမႂ်ႇ ၶိုၼ်ႈ 15 ၶမ်ႈ ႁူပ်ႉထူပ်းၺႃး ပွၵ်ႈတႃႇႁူး ဝၼ်းပုတ်ႉ ထီႉ 29 ၼႂ်းလိူၼ်ႁူၺ်ႇထီႉ 7 ပီႈၼွင်ႉထႆး ဢင်းၵိတ်ႉလႄႈၶႃႈ ပီႈၼွင်ႉႁဝ်းၶႃႈ ဝၼ်းၼၼ်ႉ တေပဵၼ်ဝၼ်းၶဝ်ႈဝႃႇ ၶွင်ၵူၼ်းလမ်ၶႃႈ။ ပေႃးၺႃးဝၼ်းၵျႃႇသပတေး ဝၼ်းၽတ်း ထီႉ 30 ၼႆၵေႃႈ လိူၼ် 8 တုတိယ လွင်ႈ 1 ၶမ်ႈၼၼ်ႉၵေႃႈ တေပဵၼ်ဝၼ်းၶဝ်ႈဝႃႇ ၶွင်ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ပေႃးလိူၼ် 8 ၼႆႉ ဢမ်ႇဝႃႈ 8 ပထမ တုတိယၵေႃႈယဝ်ႉၶႃႈ ပဵၼ်လိူၼ်မႃႉၶၢမ်ႇ ၵူၼ်းဝၼ်းဢၢင်ႇၵႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႈ တေၸႃႉႁဵတ်းလႅၵ်ႈ ႁူပ်ႉထူပ်းထိုင်ၺႃး ဝၼ်းဢၢင်ႇၵႃႇ ၽူႈမီးပၵ်းပိူင်လႄႈ ယိူင်းမၢႆ ၼင်ႇႁိုဝ် တေလီသေဢွၼ်တွၼ်းသေၵဝ်ႇ တၢင်းၵေႃႇတၢင်းပုၵ်း တၢင်းႁဵတ်းႁႅၵ်ႈ ပၢင်ပွႆး ၼင်ႇႁိုဝ် တေလီတေမျၢတ်ႈ တေတူဝ်ႈတွၼ်းၵႂႃႇၼႃႈ ၶိူဝ်းတႆးႁဝ်းၶႃႈ လႄႇၵၼ်ငိူင်ႉဝႄႈ ၼႂ်းဝၼ်း 8 ၶွင်လိူၼ်ၶႃႈ။ ၵူၺ်းၼႃႇဝႃႈ ပေႃးဝၼ်း 8 ၼၼ်ႉ ၵႂႃႇသိုဝ်ႈတၢင်းလိူၼ်မူၼ်း ဢမ်ႇဝႃႈလိူၼ်မူၼ်း ႁူၺ်ႇလႂ်ၵေႃႈယဝ်ႉ သေတႃႉၼႆၵေႃႈ ႁဵတ်းႁႅၵ်ႈလႆႈ ၵွပ်ႈပိူဝ်ႈဝႃႈ ဢႃႇၼႃႇၶွင်လိူၼ်မူၼ်း ပေႉဝၼ်း 8 ၶႃႈ။ မိူဝ်ႈၼႆႉပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းၼေႃႈ ထုၼ်းတၢင်းမိူင်းတႆးလႄႈ မိူင်းထႆး။ ၵူၺ်းၼႃႇဝႃႈ မိူဝ်ႈၼႆႉ တၢင်းတိမ်ႇလီတူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ် ၶႃႈဢမ်ႇလီၵႂႃႇတႃႈၽႂ်တၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းၸၼ်ႉတၢင်းတႂ်ႈ၊ ၽီလူင်ယူႇ ၼႃႈၽၢႆႇတၢင်းၸၼ်ႉတၢင်းတႂ်ႈ မၼ်းမူၺ်ႉလွင်ႈၼႃႈလိၼ်။ မိူဝ်ႈၼႆႉ ဢမ်ႇလီတေၸႃႉဝဵၵ်ႈၸွၼ်ႉယႃႉ ထူမ်ၼႃႈလိၼ်ၶႃႈ။ မိူဝ်ႈၼႆႉ ၽီၵိၼ်မူ ဢမ်ႇလီတေၸႃႉသိုဝ်ႉမူမႃးလဵင်ႉ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီၶႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉ မင်ႇၵလႃႇလီ မင်ႇၵလႃႇမျၢတ်ႈ လူင်းမိုဝ်းႁဵတ်းႁႅၵ်ႈလီၵေႃႈ ၵွပ်ႈပိူဝ်ႈဝႃႈ တၢင်းႁိူင်းပိူင်းသႂ် ၽႃႉတီႈသႅင်ႇ ၶိတ်ႇတူၵ်းသႂ်ႇၼင်ၽၢတ်ႇသွင် ၼင်ၽၢတ်ႇၵူပ်ႉၶႃႈ။ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ပဵၼ်ဝၼ်း ဢမ်ႇၸႂ်ႈဝၼ်းလူႉသုမ်း ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၶိင်ႇၼႃႇလီႇၵွင်ႈ မွင်းယၢမ်းမျၢတ်ႈ ၶိတ်ႇတူၵ်းသႂ်ႇၼင်ၽၢတ်ႇ 10 ၸိုဝ်ႈဝႃႈ ထလိတ်ႉထေႃႇယၢမ်း ယၢမ်းပဵၼ်မင်ႇၵလႃႇ တႃႇႁဝ်းၶႃႈတေပွႆႇၵူႈပွႆႇႁိမ် ၸွမ်းတွင်ႈထၢမ်ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တီႈယၢမ်းပွႆႇၵူႈပွႆႇႁိမ်ၵႂႃႇ ၶႅမ်ႉလီၼႃႇ။ မိူဝ်ႈၼႆႉ ပဵၼ်ဝၼ်းဢမရိသၸူၵ်ႈပႃး တေၸႃႉၵႃႉၶၢႆဝႃႈ ၶဝ်ႈႁူပ်ႉထူပ်းၽူႈယႂ်ႇၵူၼ်းလူင် ယွၼ်းတၢင်းၸွႆႈထႅမ်တေႃႇသြႃႇသမႃး ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ ၵႂႃႇၵပ်းသိုပ်ႇ လွင်ႈဝႂ်ဝႃႈၸႃႉၸိူဝ်းၼႆႉ ဢုပ်ႇဢူဝ်းတိူင်ႇပၢင်ႇ လွင်ႈၼႃႈၵၢၼ်ၼႃႈငၢၼ်းဝႃႈၸႃႉၸိူဝ်းၼႆႉ ပၢင်းဢဝ်လၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ်သေလႄႈ ယွၼ်းတၢင်းတိူင်ႇပၢင်ႇဢုပ်ႇလၢတ်ႈ ၵိုၵ်းၼိူဝ်ႉၵိုၵ်းတူဝ် ၵိုၵ်းႁိူၼ်းၵိုၵ်းယေး ၵိုၵ်းဢုၵ်ႉၸႃႇပိၵ်ႉၸေး ၵိုၵ်းယွႆႈၸွမ်းတူဝ်ႁဝ်းၵေႃႈ တေပဵၼ်ပုၼ်ႈၽွၼ်းလီၶႃႈ။ ၵႂႃႇတၢင်းလႂ်ပႆတၢင်းလႂ် မိူၼ်ၼင်ႇသိူဝ်တၢင်းမဵတ်ႉတႃႇတေႃႇဝူဝ်းၶႃႈ။ ပဵၼ်ယၢၼ်သူႇၵၼ်မႃး လၢႆၸၢတ်ႈလၢႆပၢၼ် ၺႃးၵၼ်မိူဝ်ႈလႂ်ၵေႃႈ ၸွမ်းလမ်းတီႈ ၺွပ်းႁႅမ်ၵိၼ်ၵၼ်ယူႇတႃႇသေႇ။ ၼူလႄႈမႅဝ်း မႅဝ်းလႄႈၼူၵေႃႈ ပဵၼ်ယၢၼ်သူႇၵၼ်မႃးတႃႇသေႇ။ ၵူၺ်းၼႃႇ ဢၢင်ႈၵႃႇထႃႇပုၵ်ႈၼႆႉ ပေႃးလႆႈၵူဝ်းၵႂၢႆႇၼပ်ႉယမ်ယဝ်ႉၵေႃႈ ႁဝ်းပဵၼ်ၵူၼ်းၼႂ်းမိူင်းၶူင်းၵၢင် ၵႂႃႇတၢင်းလႂ်ပႆတၢင်းလႂ်ၵေႃႈယဝ်ႉ ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း ပိူၼ်ႈတေၸူမ်းသိူဝ်းမဵတ်ႉတႃႇဢီးလူတေႃႇႁဝ်း ၸွႆႈထႅမ်လွင်ႈၼႃႈၵၢၼ် ၸွႆႈထႅမ်လွင်ႈငိုၼ်းၶမ်းဝႃႈ တၢင်းပဵၼ်ယူႇဝႃႈ မၼ်းပဵၼ်ၼင်ႇၼႆၶႃႈ။ မိူၼ်ၼင်ႇသိူဝ်ၼႆႉ တၢၼ်ႇလီတီႈၵိၼ်ႁႅမ်ၵိၼ်ၺွပ်းၵိၼ်ဝူဝ်း ဢမ်ႇႁဵတ်းၶႃႈ။ မဵတ်ႉတႃႇႁႂ်ႈၵိၼ်ၼမ်ႉၼူမ်း မီးဢသၢၵ်ႈသႂ်ႇၸႂ်ၵႂႃႇၼႃႈ ယူႇၵႂႃႇၵိၼ်ၵႂႃႇလႆႈ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်။ မိူၼ်ၼင်ႇမႅဝ်း တၢၼ်ႇလမ်းတီႈၵိၼ်ၺွပ်းၵိၼ်ႁႅမ်ၵိၼ်တေႃႇၼူ ၵေႃႈဢမ်ႇႁဵတ်း မဵတ်ႉတႃႇႁႂ်ႈၵိၼ်ၼမ်ႉၼူမ်း မီးဢသၢၵ်ႈသႂ်ႇၸႂ်ၵႂႃႇၼႃႈ။ ပၢၼ်ၵူၼ်းႁဝ်းၶႃႈၵေႃႈ မိူၼ်ၼင်ႇၵၼ်ၼေႃႈ။ လႆႈၵူဝ်းၵႂၢႆႇ ၵိုၵ်းၼိူဝ်ႉၵိုၵ်းတူဝ် ၵိုၵ်းႁိူၼ်းၵိုၵ်းယေး ႁိူၼ်းယေးႁဝ်းၵေႃႈ ဢမ်ႇလႆႈႁူပ်ႉထူပ်းၽေးၶဵၼ်ဢၼ်ႇတရႄႇ ၵိုၵ်းလူတ်ႉလႃးၵႃးၶီႇ ႁေႃႈၵႂႃႇတၢင်းလႂ်ၵေႃႈ ၵႃႉဢွင်ႇၶၢႆမၼ်း ၼႂ်းမိူင်းၶူင်းၵၢင် ပိူၼ်ႈမဵတ်ႉတႃႇဢီးလူ ၵိုၵ်းၼိူဝ်ႉၵိုၵ်းတူဝ်ႁဝ်း ၵႂႃႇတႃႇပႆတၢင်းဝၢၼ်ႈတႂ်ႈမိူင်းၼိူဝ် မၼ်းၵေႃႈတေပဵၼ်ပုၼ်ႈၽွၼ်းလီၶႃႈၼေႃႈ။ လၽွႆးဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၽယွင်းၶႃႈ။ ဝႃႈၸႃႇသထေး ႁိူၼ်းယေးငိုၼ်းၶမ်းၼမ် ၼင်ႇႁိုဝ်ၼမ်ႉဢုပ်ႇၵႂၢမ်းတၢင်းလၢတ်ႈႁဝ်း တေပဵၼ်လင်ႇၵႃႇၵပျႃႇ ပဵၼ်ၵႂၢမ်းလီၵႂၢမ်းၵျႃႉ သူပ်းမေႃဢႃႇၼႃႇမေႃယုမ်ႉ တေမေႃဢေႃႈမေႃၶႃႈ။ ႁဝ်းၶႃႈၵေႃႈ ၸႂ်ႉမိုဝ်းၽၢႆႇၶႂႃႁဝ်းၶႃႈၼႆႉၶႃႈ။ ႁူဝ်မေးမိုဝ်း ၸဵတ်ႉသီႇသူပ်း ႁူဝ်မေးမိုဝ်းၽၢႆႇၶႂႃၶႃႈၼႃႈ။ ၸဵတ်ႉသီႇသူပ်းၽၢႆႇသၢႆႉ မႃးႁႃၽၢႆႇၶႂႃသၢမ်ပၢတ်ႈ၊ ၼိဝ်ႉၸီႉၽၢႆႇၶႂႃ ၸဵတ်ႉသီႇသူပ်းၽၢႆႇသၢႆႉ မႃးႁႃၽၢႆႇၶႂႃသၢမ်ပၢတ်ႈ၊ ၼိဝ်ႉၵၢင် ၸဵတ်ႉသီႇသူပ်းၽၢႆႇသၢႆႉ မႃးႁႃၽၢႆႇၶႂႃသၢမ်ပၢတ်ႈ။ ႁႂ်ႈႁဝ်းဢဝ်ၸမ်တီႈၽယွင်းယဝ်ႉ ၸင်ႇၵွႆႈၸဵတ်ႉ ပီႈၼွင်ႉႁဝ်းၶႃႈ။ ၼိုင်ႈၼိဝ်ႉၵေႃႈသၢမ်ပၢတ်ႈ။ ႁူဝ်မေးမိုဝ်းၵေႃႈပွင်ႇဝႃႈ ႁဝ်းယူႇၼႂ်းၵႄႈၵၢင်ၵမ်ႇၽႃႇလေႃးၵ ပဵၼ်ၽွၼ်းလီၽွၼ်းၵျႃႉ ၽူႈယႂ်ႇၵူၼ်းလူင် ပိူၼ်ႈမီးမၢၵ်ႈမီးလီ ပဵၼ်ၵတ်းယဵၼ်တူဝ်းတွၼ်းသေႁဝ်း ဢယွႆႇပိူၼ်ႈၼမ်သေႁဝ်း ၼႃႈၵၢၼ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ပိူၼ်ႈၼမ်သေႁဝ်း ပိူၼ်ႈတေမဵတ်ႉတႃႇဢီးလူတေႃႇႁဝ်း။ ၼၼ်ႉၵွပ်ႈပိူဝ်ႈဝႃႈ ႁႂ်ႈၸႂ်ႉႁူဝ်မေးမိုဝ်းၸဵတ်ႉၶႃႈ။ ယဝ်ႉၵေႃႈ ၼိဝ်ႉၸီႉၵေႃႈပွင်ႇဝႃႈ ၼႂ်းၸုပ်ႈသႅၼ်းလဵဝ်ၵၼ်ၼႆႉၶႃႈ တၢၼ်ႇတၢၼ်ႇယႃႇယႃႇ တၢင်းပဵၼ်ယူႇၼႆႉ မၼ်းၸမ်ၵၼ်ၼႃႇ။ ၵေႃႉၼၼ်ႉၼမ်ႁႂ်ႈႁဝ်းဢိတ်းၼိုင်ႈ ဢေႇႁႂ်ႈႁဝ်းဢိတ်းၼိုင်ႈ ၸႃႉၸိူဝ်းၼႆႉၶႃႈ။ ၸုပ်ႈသႅၼ်းလဵဝ်ၵၼ်ၼႆႉၵေႃႈ ပိူၼ်ႈၵေႃႈတေမဵတ်ႉတႃႇဢီးလူ တေႃႇတူဝ်ႁဝ်းၵေႃႈ တေလႆႈတႃးၽယွင်း ဝႃႈၸႃႉသထေး ႁိူၼ်းယေးငိုၼ်းၶမ်းၼမ်ၶႃႈ။ ၼိဝ်ႉၵၢင်ၵေႃႈပွင်ႇဝႃႈ ၸိူဝ်းၸႃႉႁဝ်းၵႂႃႇႁူပ်ႉထူပ်းၺႃး ၸိူဝ်းၸႃႉပိူၼ်ႈမီးဢယွႆႇ ဢေႇသေႁဝ်း ၸုပ်ႈသႅၼ်းပိူၼ်ႈ တႅမ်ႇသေႁဝ်း ၸႃႉၸိူဝ်းၼႆႉၶႃႈ။ ႁဝ်းပဵၼ်ၵူၼ်းလူင်လုၵ်ႈဢွၼ်ႇၵေႃႈ တေၸူမ်းသိူဝ်း ဢဝ်လူး ပေႃႈလုင်းၼႆႉၸႂ်လီၼႃႇ မႄႈပႃႈၼႆႉၸႂ်လီၼႃႇ ၼၼ်ႉလူး မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ၽယွင်း ဝႃႈၸႃႉသထေး ႁိူၼ်းယေးငိုၼ်းၶမ်းၼမ် ႁႂ်ႈလႆႈၵူဝ်းၵႂၢႆႇၵၼ်ၶႃႈ ၼႂ်းမိူင်းၶူင်းၵၢင်ၼေႃႈ။ ၽူဝ်လႄႈမေး မေးလႄႈၽူဝ် ၼင်ႇႁိုဝ်တေမေႃဢုပ်ႇမေႃလၢတ်ႈတေႃႇၵၼ် ဢမ်ႇလႃႇထႃႉ ဢမ်ႇၵိၼ်ဢမ်ႇပွင်ႉ ဢမ်ႇလႆႈပဵၼ်ဝၸီႇၵမ်ႇဢပျတ်ႈ ဢမ်ႇလႆႈႁဵတ်းၵႃႇယၵမ်ႇဢပျတ်ႈ ဢမ်ႇလႆႈပဵၼ်ၼႂ်းမၼေႃးၵမ်ႇဢပျတ်ႈ တၢင်းဝူၼ်ႉ မၼေႃးၵမ်ႇ မၢၵ်ႇႁူဝ်ၸႂ် ဢမ်ႇတူၵ်းတၢင်းလပ်းသိင်ႇၽိတ်း ပီႈၼွင်ႉႁဝ်းၶႃႈၼေႃႈ။ ပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် တီႈလႂ်တွင်ႈထၢမ်တီႈၼၼ်ႈၶႃႈ။ ၽယွင်း ဝႃႈၸႃႉသထေး ႁိူၼ်းယေးငိုၼ်းၶမ်းၼမ်ၶႃႈ။ ပၢႆပေႃးမိူဝ်ႈၼႆႉ ႁွင်ႉၶႂၼ်ၶႂၼ်ၵေႃႈမႃးယူႇၶႃႈ မိူဝ်ႈၼႆႉၼေႃႈ။ ယဝ်ႉၵေႃႈ ၽုၵ်ႇသွမ်ႈဢဝ်ၵိင်ႇဢဝ်ၵၢၼ်ႇ လႆႈလီထူၼ်ႈၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး ပဵၼ်ဝၼ်းမႁႃႇသရေႃးၵ ႁႂ်ႈၵွင်ႈႁႂ်ႈမွင်း ႁူမ်ၸူမ်းႁပ်ႉတွၼ်ႈ ပုတ်ႉထၵေႃးတမၽြႃးလႄႈ ၸဝ်ႈမိူင်း ပဵၼ်ဝၼ်းဢမရိသၸူၵ်ႈၶႃႈ။ တေႉ ဝၼ်းၸေႇယ လွင်ႈၸူၵ်ႈလွင်ႈလၢပ်ႈ တၢင်းမၢၵ်ႈတၢင်းမီးၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ၵေႃႈ လႆႈလီၼႃႇၶႃႈ။ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထႃႈ ၶူၼ်ႁူဝ်ငေႃး ၶူၼ်ႁူဝ်လႆႈလီဢေႃႈ။ တႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် ဝၼ်းမိူဝ်ႈၼႆႉ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉ ၽၢႆႇၶႂႃမိုဝ်းၶႃႈ။ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈ လဵင်ႉၸဝ်ႈတီႈၸဝ်ႈတၢင်း ၶၢႆႉတီႈယူႇတီႈၵိၼ်ၵေႃႈ ဝၼ်းမိူဝ်ႈၼႆႉ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈ။ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆးၵေႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇၸိူဝ်းၸႃႉ ပီႈၼွင်ႉႁဝ်းၶႃႈ တွင်ႈထၢမ်ၵၼ်ဝႃႈ ပေႃႈၸေးလေး မိူဝ်ႈၽုၵ်ႈ တေၵႂႃႇပုၵ်ႉၸေႃႇမႃးဝႆႉဢေႃႈ ပေႃႈၸေးလေး၊ တေတႆႈဢဝ်ၸူၵ်ႈဢဝ်လၢပ်ႈ တေတႆႈၼႂ်းလိူၼ် 8 ပထမမူၼ်းဢေႃႈ ပေႃႈၸေးလေး၊ လႆႈလီၼႃႇၶႃႈ။ ၸိူဝ်းၸႃႉယူႇယၢၼ်ၵႆၵေႃႈ ၼႅတ်ႈႁၢင်ႈႁႅၼ်း ၸိူဝ်းၸႃႉဢမ်ႇလႆႈလိုဝ်ႈၵၢၼ် ၸႃႉၸိူဝ်းၼႆႉၶႃႈ။ မီးၶၢဝ်းတၢင်း ၸူဝ်ႈၵႅပ်ႉၸူဝ်ႈၵမ်း လႆႈလိုဝ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉၼႆႉ ၸႃႉၸိူဝ်းၼႆႉ ပေႃႈလဵင်ႉမႄႈလဵင်ႉ ပၼ်လိုဝ်ႈပၼ်ၵိုတ်း ၼႂ်းဝၼ်းသိၼ်ဝၼ်းၽြႃး ၵဵဝ်ႇၸႃႉ ႁႂ်ႈၼႅတ်ႈၵႂႃႇပုၵ်ႉၸေႃႇမႃးဝႆႉၶႃႈ။ ပေႃးႁဝ်းတေပႂ်ႉဝႃႈ ပေႃးလိူၼ်မူၼ်းၸင်ႇၶွႆႈၵႂႃႇ ႁဵတ်းၵႂႃႇႁဵတ်းမႃးၵႂႃႇယဝ်ႉ ဢမ်ႇတၼ်းၶိုတ်းပိူၼ်ႈ ၵႂႃႇယဝ်ႉ တဵၼ်းသဵင်ႈပႅတ်ႈ မူတ်းပႅတ်ႈ ပဵၼ်ၼင်ႇၼႆၶႃႈ။ မိူၼ်ၼင်ႇဝဵင်းၵဵင်းမႆႇ ပေႃးပဵၼ်တီႈၵၢၼ်တီႈၵျွင်း ပုၵ်ႉၸေႃႇလႆႈ တီႈလဵဝ်ၵူၺ်းၶႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၼႆႉ ၵမ်းလဵဝ်ၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူႈပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ ၶိုင်ပွင်ပၼ်ယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းႁၢင်လူင် သၼ်ပူလႄး ၼွင်ၵႅဝ်ႈၶႃႈ ပုၵ်ႉၸေႃႇၵူဝ်းၵႆႇလႆႈတီႈ ဢၼ်ၼႆႉၶႃႈ သႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃးလႆးသမုၼ်ၽႆး ၵႂႃႇပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းလမ်းပုၼ်းၶႃႈ ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉတၢင်းပႃႇသၢင်း မႃးၼႂ်းဝဵင်းလမ်းပုၼ်းၶႃႈ ၼႂ်းဝၢင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းသၼ်ပႃႇတွင်း မႄႈဝၢင်း ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ်ၶႃႈ ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉၸွမ်တွင်း လွႆဢိၼ်းထၼူၼ်း ၵႂႃႇပုၵ်ႉၸေႃႇတီႈမႂ်ႇၶႃႈၼႃႈ တီႈၵဝ်ႇ တီႈသႅင်ႇၵႃႇၽီႇ တီႈၵျွင်းၸွမ်တွင်း ဢမ်ႇလႆႈၽိတ်းပၢင်းၵႂႃႇဝႆႉပၼ်သႅင်ႇၶၢႆၶူဝ်းလူႇ တီႈၼၼ်ႈတီႈၼႆႈ လႄႇၶၢႆၸွမ်းၶႄႇၵိဝ်ႇၵၢင်ဝၢၼ်ႈ ဢမ်ႇၸႂ်ႈၶႃႈ။ မိူဝ်ႈလဵဝ် ပုၵ်ႉၸေႃႇၶွင်တႄႉတႄႉလႆႈ ပီႈၼွင်ႉလွႆဢိၼ်းထၼူၼ်း ပီႈၼွင်ႉတၢင်းၸွမ်တွင်း ပီႈၼွင်ႉတၢင်းလွႆလေႃႇ ၵႂႃႇတီႈၸွမ်တွင်း တီႈသႅင်ႇလၢၼ်ႉသီတႃၽွၼ်း ၶွင်မႄႈတိမ်ႇၶႃႈ ယူႇတီႈၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ်ၶႃႈ။ လူင်းလွႆဢိၼ်းထၼူၼ်းမႃး ၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ဢွၼ်တၢင်းသုတ်းယဝ်ႉ ငွၵ်းၵႂႃႇၽၢႆႇၶႂႃ ၶဝ်ႈၵႂႃႇတၢင်းဝၢၼ်ႈၶႂၢင်ပဝ်ႇၼိူဝ် လၼ်ႇတလၢင် သုမ်ႉၽၵ်းတူဝၢၼ်ႈ ၼင်ႇပၢတ်ႈၼိုင်ႈယဝ်ႉ သုမ်ႉၽၵ်းတူဝၢၼ်ႈ တီႈၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ်ထႅင်ႈ ပူၼ်ႉၵႂႃႇဢိတ်းလဵဝ် တေယူႇၽၢႆႇၶႂႃမိုဝ်း သႅင်ႇလၢၼ်ႉသီတႃၽွၼ်း ၶွင်မႄႈတိမ်ႇၶႃႈ တီႈငဝ်းမၢၵ်ႇမူင်ႈ တီႈသႅင်ႇၶၢႆၶူဝ်းၵုၼ်ႇၼၼ်ႉၼေႃႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႇ ၵႂႃႇပုၵ်ႉၸေႃႇတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူဝ်ၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း မေႃပုၵ်ႉၸေႃႇၵူဝ်းၵႆႇလႆႈ ၼႂ်းဝဵင်းမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႉၸေႃႇတီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်းၶႃႈ။ ၼႂ်းလိူၼ်တင်း 12 ႁူၺ်ႇၶႃႈ လိူၼ်မႂ်ႇလိူၼ်လွင်ႈၵေႃႈယဝ်ႉ မွင်းလိူၼ် ဝၼ်းလီဝၼ်းမျၢတ်ႈဝၼ်းထုၼ်းမီးၼမ်ၶႃႈ မွင်းလိူၼ် ဝၼ်းလီဝၼ်းမျၢတ်ႈဝၼ်းထုၼ်းမီးဢေႇ မိူၼ်ၼင်ႇလိူၼ် 8 ပထမမႂ်ႇ မိူဝ်ႈလဵဝ်ၼႆႉၶႃႈ ဝၼ်းလီဝၼ်းမျၢတ်ႈဝၼ်းထုၼ်း မီးဝၼ်းမိူဝ်ႈၼႆႉၶႃႈ ၵျႃႇသပတေး ဝၼ်းၽတ်းတီႈ 18၊ 8 ပထမမႂ်ႇ ၶိုၼ်ႈ 4 ၶမ်ႈ၊ ၸၼေႇ ဝၼ်းသဝ်တီႈ 20၊ 8 ပထမမႂ်ႇ ၶိုၼ်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႉ ပဵၼ်ဝၼ်းလီဝၼ်းၵျႃႉ။ တၼင်းလႃႇ ဝၼ်းၸၼ်တီႈ 22၊ 8 ပထမမႂ်ႇ ၶိုၼ်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး။ ပွၵ်ႉတႃႇႁူး ဝၼ်းပုတ်ႉတီႈ 24၊ 8 ပထမမႂ်ႇ ၶိုၼ်ႈ 10 ၶမ်ႈ၊ သွၵ်ႉၵျႃႇ ဝၼ်းသုၵ်းတီႈ 26 လိူၼ် 8 ပထမမႂ်ႇ ၶိုၼ်ႈ 12 ၶမ်ႈ၊ ၸၼေႇ ဝၼ်းသဝ်တီႈ 27 လိူၼ် 8 ပထမမႂ်ႇ ၶိုၼ်ႈ 13 ၶမ်ႈ ပႄႉၵူႈၸဵင်ႇၼႃႈမိူင်း။ တၼင်းၼူၺ်ႇ ဝၼ်းတိတ်ႉတီႈ 28 လိူၼ် 8 ပထမမႂ်ႇ ၶိုၼ်ႈ 14 ၶမ်ႈ ပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁေႃႇၶဝ်ႈမုၼ်း ႁၢင်ႈႁႅၼ်းၵႃႇယဝႃႇၸီႇမၼေႃးၵၢမ်ႇ ႁၢင်ႈႁႅၼ်းဢူတ်ႇမွၵ်ႇ ႁၢင်ႈႁႅၼ်းၶူဝ်းလူႇ တႃႇတီႈတေၵႂႃႇၵၢၼ်ၵႂႃႇၵျွင်း ၼင်ႇတီႈလႆႈသပ်းလႅင်းၼႄပၼ်ၼၼ်ႉၼႃႇ။ လိူၼ် 8 မူၼ်းၼႆႉ ယႃႇပေလႆႈၵၢတ်ႇ ၸိူဝ်းၸႃႉ မွၵ်ႇလၢတ်ႈႁႂ်ႈပီႈၼွင်ႉႁဝ်းၶႃႈ ၵႂႃႇၶိုၼ်ႈၵျွင်းလွင်းမွၵ်ႇ ၵၼ်ႇတေႃးတေႃႇၵုင်ႇၽြႃးတြႃးသင်ႇၶႃႇ ၼႅတ်ႈႁၢင်ႈႁႅၼ်းမၢႆတွင်းဝႆႉလီလီၶႃႈ။ ပဵၼ်ၵူၼ်းၶီႈလိုမ်း ၽူဝ်ၵေႃႈလၢတ်ႈမေးဝႆႉ မေးၵေႃႈလၢတ်ႈၽူဝ်ဝႆႉ ၼင်ႇႁိုဝ်တေဢမ်ႇလႆႈၵၢတ်ႇလႆႈၵျႃႉ တႃႇတီႈတေလႆႈၵႂႃႇၵၢၼ်ၵႂႃႇၵျွင်း ၼႂ်းလိူၼ် 8 ပထမမႂ်ႇ ၶိုၼ်ႈ 15 ၶမ်ႈ တၼင်းလႃႇ ဝၼ်းၸၼ် ထီႉ 29 ၼႂ်းလိူၼ် 8 ပထမမုၼ်း ပီႈၼွင်ႉႁဝ်းၶႃႈၼေႃႈ။ ဝၼ်းၼၼ်ႉ ၸိူဝ်းၸႃႉတေတႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ်ၵေႃႈ ၼႅတ်ႈႁၢင်ႈႁႅၼ်းၵၼ်ၶႃႈ။ မိူၼ်ၼင်ႇပီႈၼွင်ႉဝဵင်းလမ်းပၢင်း ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၶႄႇၵႃႉ တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼႆႉၶႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်းသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းၶုၼ်ယူမ် ပုၵ်ႈၸေႃႇလႆႈတီႈလဵဝ်ၶႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်ဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႉၵေႃႉ ပုၵ်ႈၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈၽူၼ်းမိုဝ်းထိုဝ်ၶႃႈ။ ဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ႁူၺ်ႈၽႃ ၵွင်းမူးမိူင်း ၵႂႃႇတီႈဝၢၼ်ႈႁူၺ်ႈၽႃ တီႈႁိူၼ်းမႄႈပႃႈယုၼ်ႉ ပေႃႈပူႇမိူင်းသုၵ်းၶႃႈ။ တွႆႇသၢႆမၢႆၽူၼ်းႁႃၵၼ်ၵေႃႈလႆႈ တီႈၼွင်ႉယိင်းသၢဝ်ၶမ်းၽူင်းၼေႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ၵွင်းမူးမိူင်း မႃးပုၵ်ႈၸေႃႇၼႂ်းဝဵင်းပၢင်မၢၵ်ႇၽႃၵေႃႈလႆႈၶႃႈ။ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်း PT ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ။ ပုၵ်ႈၸေႃႇလႆႈ တီႈသႅင်ႇၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင် ဝၼ်းႁူဝ်ၶဝ်ႈပဵၼ်ဝၼ်းႁင်ၶႃႈ။ ၼႂ်းလိူၼ် 8 ၼႆႉ ဝၼ်းႁူဝ်ၶဝ်ႈ တေႁူပ်ႉထူပ်းၺႃးဝၼ်းပႅတ်ႇ တေပဵၼ်ဝၼ်းဢၢင်ႇၵႃႇ ဢမ်ႇဝႃႈပထမ တုတိယၵေႃႈယဝ်ႉၼေႃႈ မၼ်းၺႃးဝၼ်းပႅတ်ႇၶႃႈ ဝၼ်းႁူဝ်ၶဝ်ႈ ၼႂ်းလိူၼ် 8 ၼေႃႈ။ ၵူၺ်းၼႃႇ ဝၼ်းႁူဝ်ဢွၵ်ႇၵေႃႈ တေၺႃးဝၼ်းပွၵ်ႈတႃႁူး ဝၼ်းပုတ်ႉ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေၽုၺ်ႇၸိုဝ်ႈၶူဝ်းၵုၼ်ႇၸႃႉၸိူဝ်းၼႆႉ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင်ၼေႃႈ ၽိတ်ႈပၢင်းၵႂႃႇဝႆႉပၼ်ၸေးၸုင်ႇယဝ်ႉ တီႈမႄႈတႅင်ၶႃႈ တီႈသႅင်ႇၵႅတ်ႇၶူၼ်ႁူဝ် ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းၸဝ်ႈမိူင်းမႄႈမႃးလႆး ၸပ်းၵၼ်တႄႉ တၢင်းသႅင်ႇတီႈပိူၼ်ႈႁပ်ႉၵိၼ်ၸၢင်ႈ လၢင်ႉလူတ်ႉလႃႈၵႃးၶီႇ တီႈတၢင်းငွၵ်း တီႈငဝ်ႈမႆႉလူင်ၼႆႉဢေႃႈ။ ၶဝ်ႈၵႂႃႇၼႂ်းသႅင်ႇၵႅတ်ႇၶူၼ်ႁူဝ် ထွပ်ႉပႃႇပိူဝ်ႇ ပုၵ်ႈၸေႃႇတီႈၼၼ်ႈ။ မိူင်းငၢႆး ၼႃးဝၢႆ မိူင်းၼႃး ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ ပုၵ်ႈၸေႃႇတီႈဝၢၼ်ႈမႄႈၼႃး တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇလႆႈတီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ ဝတ်ႉတီႈငိၼ်းလီၸၢမ်းတွင်း မိူဝ်ႈၼွၼ်းဢတွင်း ၼွင်ႉပေႃႈယူႇသဝ်းသၢင်ႈမိူင်းယႃႇၼိူဝ် ၽၢၼ်ၸိုင်ႁဝ်း ၽၢၼ်ၸိုင်ႁဝ်း ၼွင်ႉပေႃႈယူႇယၢၼ်မိူင်းယၢၼ်မိူင်း ယုမ်ႉထိုင်ဢွၼ်ၼၢင်း ၼွင်ႉပေႃႈလႆႈယၢၼ်မႃး ပႃးယဝ်ႉၼေႃႈ။ မိူဝ်ႈၼွၼ်းဢတွင်း ၼွင်ႉပေႃႈယူႇသဝ်းသၢင်ႈဝဵင်းဝၢၼ်ႈၼွင်တဝ်ႈဢွၼ်ႇၶႃႈၼေႃႈ။ ၼႂ်းလူၵ်ႈၼႆႉ ႁၵ်ႉၸႂ်ၵေႃႉလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵီႈလိတ်ႈၵၼ်တင်း ပေႃႈထဝ်ႈသၢႆမၢဝ်း။ ဢၼ်ၼႆႉၵေႃႈ ပဵၼ်ၼမ်ႉၵႂၢမ်းၼၢင်းမွၵ်ႇၸၢမ်ၶမ်း၊ ဢၼ်ၼႆႉ ၸၢမ်ၶမ်းပၢၼ်မႂ်ႇၶႃႈၼႃႈ၊ ဢမ်ႇၸႂ်ႈၸၢမ်ၶမ်း တီႈယၢမ်ႈပဵၼ်ၸူႉႁၵ်ႉၵၼ်တင်း ၸၢႆးသၢႆမၢဝ်း ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ တၢင်းၸႆးပရႃႇၵၢၼ် မိူင်းၽၢင်ၶႃႈ ၵႂႃႇပူႇၸေႃႇလႆႈၼေႃႈ တီႈၼမ်ႉမေႃႇသၢဝ်းဝႃးၶႃႈ တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ၸူမ်းၸွမ်းပီႈၼွင်ႉပၢင်ၵႂၢႆးၶႃႈ၊ ပီႈၼွင်ႉတၢင်းၵဵင်းလၢဝ်ၵႂႃႇၼေႃႈ၊ တၢင်းၼႆႉ ပိူၼ်ႈလႆႈၵၼ်တင်းၼမ် ပေႃးဢမ်ႇတူင်ႉတၵ်ႉ တွင်ႈထၢမ်ပၼ်ႁေဢိတ်းဢေႃႈ ၵၼ်တေႃႇတေႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈၼေႃႈ ၶႅၼ်းတေႃႈႁူႉၸၵ်းၽႄပဵၼ်သၢမ်ပုၼ်ႈၶႃႈ။ ပုၼ်ႈၼိုင်ႈၵေႃႈ သိုပ်ႇၵုသူဝ်ႇၵဝ်ႇ ယဝ်ႉၵေႃႈ တေႃႇၵုသူဝ်ႇမႂ်ႇထႅင်ႈ၊ ယဝ်ႉၵေႃႈ ႁူႉၸၵ်းၸႂ်ႉၸၢႆႇၼႂ်းႁိူၼ်းၼႂ်းယေး၊ ဢမ်ႇၸႂ်ႈဝႃႈ တုၵ်ႉၶဢမ်ႇႁူမ်ႈၶီ မီးဢမ်ႇႁူမ်ႈၸၢမ်ႇ ၵေႃႈဢမ်ႇပဵၼ်ပုၼ်ႈၽွၼ်းလီၶႃႈ။ မိူဝ်ႈတုၵ်ႉၶ တုၵ်ႉၶလူၺ်ႈၵၼ် မိူဝ်ႈမီးမႃးၵေႃႈ ႁႂ်ႈလႆႈၸႂ်ႉၸၢမ်ႇ ႁပ်ႉၶၢမ်ႇၽွၼ်းလီၸွမ်းၵၼ် တင်းၽူဝ်တင်းမေးၼေႃႈ။ မွင်ၵေႃႉဢမ်ႇပွင်ႇၸႂ် ဢမ်ႇမေႃၶိုင်ပွင်ၼႆလႄႈ ဢမ်ႇႁူႉလွင်ႈဝႃႈ ႁိရိဢေႃးတပ်ႉပ တၢင်းလီဢၢႆ တေႃႇဝူတ်ႈတေႃႇၵၢမ်ႇ တၢင်းမိူၵ်ႈတၢင်းလိူင်ႇ ဝူတ်ႈၵၢမ်ႇ ပဵၼ်ၼင်ႇႁိုဝ် ဢမ်ႇပွင်ႇၸႅင်ႈလႅင်းလီၼႆလႄႈ လႆႈငိုၼ်းလႆႈၶမ်းမႃးယဝ်ႉ ႁုပ်ႈဢဝ်ငိုၼ်းၶမ်း ပၢႆႈပႅတ်ႈလုၵ်ႈပႅတ်ႈမေး ႁုပ်ႈဢဝ်ငိုၼ်းၶမ်း ပၢႆႈပႅတ်ႈလုၵ်ႈပႅတ်ႈၽူဝ်ၵေႃႈမီး။ မၼ်းပဵၼ်ၼင်ႇၼႆၶႃႈ။ ဢမ်ႇလီႁဵတ်းၶႃႈ။ ငိုၼ်းၶမ်းၼၼ်ႉ မၼ်းၸႂ်ႉၸၢမ်ႇလႆႈၼႂ်းမိူင်းၵူၼ်း၊ ၵူၺ်းၼႃႇဝႃႈ ၵုသူဝ်ႇလႄႈ ဢၵုသူဝ်ႇၼၼ်ႉ ၸႂ်ႉၸၢမ်ႇလႆႈ တင်းမိူင်းၵူၼ်းလႄႈ မိူင်းၽီၶႃႈ။ ႁႂ်ႈပဵၼ်ၽွၼ်းလီၵေႃႈ တုၵ်ႉၶႁူမ်ႈၶီ မီးႁူမ်ႈၸၢမ်ႇ ႁပ်ႉၶၢမ်ႇၽွၼ်းလီၸွမ်းၵၼ်ၼေႃႈ။ ၽူဝ်လႆႈၵိၼ် မေးလႆႈၵိၼ်၊ ၽူဝ်လႆႈၼုင်ႈ မေးလႆႈၼုင်ႈ၊ လုၵ်ႈလၢင်းၵေႃႈ ႁႂ်ႈလႆႈႁဵၼ်းလိၵ်ႈႁဵၼ်းလၢႆး မီးပိင်ႇၺႃႇသီႇ တၢင်းႁူႉတၢင်းမေႃၵၼ်၊ ၽူဝ်တင်းမေးၵေႃႈ တိူင်ႇပၢင်တွင်ႈထၢမ်တေႃႇၵၼ်၊ ယႃႇပေဢဝ်တေႃးသ ယႃႇပေဢဝ်မေႃးႁ ယႃႇပေဢဝ်တၼ်ႇႁႃႇၵိလေႇသႃႇ မႃး ပိူၼ်ႈႁွင်ႉဝႃႈ မႃးပဵၼ်တၢင်းသၢၼ်ၶတ်း တၢင်းဝူၼ်ႉၶွင်ၵူၼ်းသွင်ၽၢႆႇ ပီႈၼွင်ႉႁဝ်းၶႃႈၼေႃႈ။ လူဝ်ႇမေႃၶျေႃႉယွမ်းတေႃႇၵၼ်ၶႃႈ။ ၵေႃႉႁႃၶၼ်ႁႃၶၼ် မၼ်းၵေႃႈတေတဵမ်ပၢၵ်ႇဝၼ်းၼိုင်ႈၶႃႈ။ မွင်ၵေႃႉလဵင်ႉလုၵ်ႈလဵင်ႉလၢင်း လႆႈလီၵေႃႉ ပႅတ်ႈလၢႆၵေႃႉ လႆႈလီတင်းသွင်ၵေႃႉၵေႃႈမီး ပႅတ်ႈလၢႆတင်းသွင်ၵေႃႉၵေႃႈမီး။ ၼၼ်ႉလူး မၼ်းယူႇတီႈဝူတ်ႈၵၢမ်ႇ ၶွင်ၽႂ် ၸၢတ်ႈဢွၼ်လႄႈပၢၼ်ဢွၼ်ၶႃႈ။ ၵူၺ်းၼႃႇ တင်းၽူဝ်တင်းမေး ထုၵ်ႇမေႃပေႃးၵႂၢမ်းၵၼ်ယဝ်ႉၼႆၵေႃႈ တေပဵၼ်ပုၼ်ႈၽွၼ်းလီၼႃႇ ပၼ်ႁႅင်းၸႂ်။ ဢၼ်ၼၼ်ႉ ဢမ်ႇလႆႈသႄႉၼႄး ပီႈၼွင်ႉႁဝ်းၶႃႈ ၸေႇတၼႃႇ ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၽႆး ပိင်ႇၺႃႇသီႇ တၢင်းႁူႉတၢင်းမေႃ တၢင်းၵျၢမ်ႇမႃႇၶတ်းၸႂ် တီႈႁဝ်းမီးပၵ်းပိုင်ႈလႆႈယိူင်းမၢႆၼၼ်ႉ ၼင်ႇႁိုဝ်တေၸဵဝ်းၵႂႃႇႁွတ်ႈၵႂႃႇၽႅဝ်ၶႃႈ။ ယိူင်းမၢႆၼၼ်ႉ ဢမ်ႇလူဝ်ႇပိၼ်ႇလၢႆႈ ဢမ်ႇလူဝ်ႇလႅၵ်ႈလၢႆႈ၊ ၵူၺ်းၼႃႇဝႃႈ ပၵ်းပိုင်ႈၼၼ်ႉ လူဝ်ႇလႅၵ်ႈလၢႆႈ။ ဢူဝ်ႈ ၶၢဝ်းၵတ်းတၢၼ်ႇလီႁဵတ်းၼႆ ၶၢဝ်းၽူၼ်တၢၼ်ႇလီႁဵတ်းၼႆ ၶၢဝ်းႁႅင်ႈၶၢဝ်းမႆႈတၢၼ်ႇလီႁဵတ်းၼႆ ၼၼ်ႉလႅၵ်ႈလၢႆႈလႆႈ တၢင်းႁဵတ်းတၢင်းသၢင်ႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ ယိူင်းမၢႆၼၼ်ႉ ပိူၼ်ႈလီပိၼ်ႇလၢႆႈ ႁဝ်းၵေႃႈတေလႆႈၸွႆႈၵၼ်ၶတ်းၸႂ် တင်းၽူဝ်တင်းမေး ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၸႆးပရႃႇၵၢၼ်မိူင်းၽၢင်ၼႆႉ ၵႂၢင်ႈယႂ်ႇတၢၼ်ႇလႂ် ပူႇၸေႃႇလႆႈတီႈလဵဝ်ၶႃႈ။ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈဢၢႆၶႃႈ ၵႂႃႇပူႇၸေႃႇတီႈၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉၼႆႉၶႃႈ။ ပီႈၼွင်ႉတၢင်းတႃႈတွၼ်း ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ တီႈႁိူၼ်းၶူးၽၼ်း ႁူၺ်ႈမၢၵ်ႇၽိူင်ႈ ၵိဝ်ႇ 2 ပွၵ်ႉ 2 သွႆး 2 ၶႃႈ။ ပီႈၼွင်ႉဝၢၼ်ႈမႂ်ႇမွၵ်ႇၸၢမ် တႃႈမၢၵ်ႇၵႅင်း ၵႂႃႇတီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 တီႈၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်းလူင် ပီႈၼၢင်းၶၼ်ၵႅဝ်ႈ ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းပဝ်ႈ ပူႇၸေႃႇၵူဝ်းၵႆႇလႆႈ တီႈသႅင်ႇဢၼ်ၼႆႉၶႃႈ ၼၢင်းဢႃၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပဝ်ႈ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉပိုၼ်ၽႄ မီးႁႂ်ႈပူႇၸေႃႇၵူဝ်းၵႆႇၶွင်တႄႉတႄႉ တီႈၼၼ်ႈတီႈလဵဝ်ၶႃႈ။ မိူၼ်ၼင်ႇပီႈၼွင်ႉတၢင်းပဵင်းလူင် လၵ်းတႅင်ႇၼေႃႈ ပူႇၸေႃႇၵူဝ်းၵႆႇလႆႈ ၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်ႉၸႅင်ႇၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃး ပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူး ႁၢင်ႈဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမုင်ႈပွၵ်ႉ သၼ်ယွမ်သၢမ်ပူး သႅၼ်ႁႆမႁႃထၢတ်ႈၶႃႈ မိူဝ်းပူႇၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ဢေႃႈ။ ၼႂ်းဝဵင်းဝဵင်းႁႅင်ၶႃႈ ပူႇၸေႃႇလႆႈ တီႈသႅင်ႇၼွင်ႉၼၢင်းၽေး သႅင်ႇဢဵင်းၽိမ်း သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး တီႈသႅင်ႇမႂ်ႇ ႁိူၼ်းမႂ်ႇပိူၼ်ႈၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးယဵပ်ႇယၢင်ႈၶဝ်ႈမႃးၼႂ်းလိူၼ် 8 ၵေႃႈ ပွင်ႇဝႃႈ ၸမ်တေၶဝ်ႈဝႃႇမႃး လွႆးလွႆးငွႆး ၶဝ်ႈမႃးၵူႈဝူင်ႈၵူႈဝၼ်းယဝ်ႉၶႃႈၼေႃႈ။ ၸိူဝ်းၸႃႉမီးတၢင်းသတ်ႉထႃး တေႃႇပုတ်ႉထသႃႇသၼႃႇ ပိူၼ်ႈၵေႃႈတေၼႅတ်ႈ ထႆၼႃး ၽႃႇၼႃး သွမ်းၼႃး ဝၢၼ်ႇၵႃး ထူၺ်းၵႃး တႃႇတီႈတေလႆႈၽုၵ်ႇသွမ်ႈ ၶူဝ်းႁႆႈၶူဝ်းသူၼ်ၵၼ်သေလႄႈ ၽွင်းယၢမ်းဝၼ်းၶဝ်ႈဝႃႇမႃး ၼင်ႇႁိုဝ်ပိူၼ်ႈတေလႆႈၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီ ၵွင်မူးၵုသူဝ်ႇ ႁဵတ်းဢၢင်ႈသၢင်ႈပွင် ၵျၢင်ႉၵမ်ၼပ်ႉယမ် မီးတၢင်းၵျၢမ်ႇမႃႇၶတ်းၸႂ် လွင်ႈတႃႇၼ လွင်ႈသီႇလ လွင်ႈၽႃႇဝၼႃႇ တၢင်းၵျၢမ်ႇမႃႇၶတ်းၸႂ် ၸႂ်ၸႅတ်ႈၸၢင်ႈ တၢင်းလႅင်းပၢင်ႇ ပၢၼ်ပဵၼ်ၵူၼ်း ၼင်ႇႁိုဝ်ႁဝ်းၶႃႈတေလႆႈႁပ်ႉၶၢမ်ႇ တုင်းသုင်းသွင်ႇ ဢဝ်ဢေႃးဝႃႇတတြႃး တၢင်းၵဵဝ်ႇၸၢတ်ႈ တီႈပဵၼ်ၵုသူဝ်ႇလီ ၵုသူဝ်ႇမႅတ်ႉတႃႇ တီႈတေႁဵတ်းဢၢင်ႈသၢင်ႈပွင်ဝႆႉထႃႈ မိူဝ်းၼႆႉမိူဝ်းၼႃႈ ၸၢတ်ႈၼႆႉၸၢတ်ႈၼႃႈ ၼင်ႇႁိုဝ်ႁဝ်းၶႃႈတေလႆႈၸႂ်ႉၸၢမ်ႇ ႁပ်ႉၶၢမ်ႇၽွၼ်းလီ ၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်းတႆး ပိူၼ်ႈၵေႃႈတေမီး ပေႃးလိူၼ် 8 ၶႃႈ ပိူၼ်ႈႁွင်ႉဝႃႈ လူႇသၢင်ႇၵၢၼ်းၵမ်ဝႃႇ ပိူၼ်ႈတေလႄႇၵၼ်တႄႇမိူဝ်ႈလဵဝ်ၼႆႉၵႂႃႇယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ လွင်ႈလူႇသၢင်ႇၵၢၼ်းၵမ်ဝႃႇ ၽႃႈဢၢပ်ႇၼမ်ႉၽူၼ် ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ပၢႆပေႃးလူႇမွၵ်ႇဝၼ်းၶဝ်ႈဝႃႇ ၸႃႇ ၸိူဝ်းၼႆႉၶႃႈ။ ၸိူဝ်းၸႃႇဢၼ်ၼၼ်ႉ တီႈတေၼွၼ်းၵၢၼ်ႇၼွၼ်းၵျွင်း ပိူၼ်ႈၵေႃႈတူၺ်းဝႃႈ သၢတ်ႇတေၵႂႃႇၼွၼ်းၵျွင်း သုတ်းၸွင်ႇမၼ်းလီယဝ်ႉၼႄၼႆ ၸႃႇၸိူဝ်းၼႆႉၶႃႈ။ ၶဝ်ႈသွမ်းၽၵ်းသွမ်း ၸွင်ႇႁဝ်းမီးယေႃးၵႃႇ တေၵိၼ်ဢၼ်လႂ်လႆႈ ဢမ်ႇၵိၼ်ဢၼ်လႂ်လႆႈ ၸႃႇၸိူဝ်းၼႆႉ ပိူၼ်ႈတေႁၢင်ႈႁႅၼ်း ဢူဝ်ႈ မၢၵ်ႇၼပ်ႉၸွင်ႇမီးယဝ်ႉၼႄၼၼ်ႉ ပိူၼ်ႈတေတူၺ်းၶႃႈ။ မိူၼ်ၼင်ႇၸိူဝ်းၸႃႇတွင်ႈထၢမ် မၢၵ်ႇၼပ်ႉ 16 ၸႃႇလွတ်ႈပေႃးၸေးလေး တေဢဝ်ႁႃႈၸုမ်ႇၼႃႈ တေဢဝ်ၵႂႃႇလူႇၵူၼ်းထဝ်ႈ ပိူၼ်ႈတေၵႂႃႇၼွၼ်းၵျွင်း ၼႂ်းဝၢၼ်ႈႁဝ်းၼႆႉ ပိူၼ်ႈတေၵႂႃႇၼွၼ်းၵၼ်တင်းၼမ် ပီႈၼွင်ႉပဵင်းလူင် ၸႃႇၸိူဝ်းၼႆႉ ၶိူင်ႈပွင်ပၼ်ယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ တႃႇတီႈတေလႆႈၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉမႃး ၵူႈၵႆႇ ၽႂ်ၸပ်းတဵၼ်းတႆႈ ပုၵ်ႈၸေႃႇလႆႈတီႈလဵဝ်ၶႃႈ တီႈတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရၢႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁူၺ်ႈၶႆႉ သၼ်ၵွင် မႄႈၸၼ် ဝၢၼ်ႈလူင် ဝၢၼ်ႈလဵၼ်ႇ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇပုၵ်ႈၸေႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ယွၼ်းသပ်းလႅင်းၼႄပၼ် ပီႈၼွင်ႉတၢင်းၵဵင်းႁၢႆး ပီႈၼွင်ႉလမ်းပၢင်း ပီႈၼွင်ႉလမ်းပုၼ်းၶႃႈ ၸိူဝ်းၸႃႉလႆႈၸူၵ်ႈလႆႈလၢပ်ႈၵၼ်တင်းၼမ် ပၢတ်ႈၼႆႉၼေႃႈ။ ပီႈၼွင်ႉတၢင်းႁၢင်လူင်ပႃး ပီႈၼွင်ႉၵဵင်းမႆႇ ပီႈၼွင်ႉတၢင်းမိူင်းတႆးပႃး ပီႈၼွင်ႉတၢင်းဝဵင်းႁႅင် ပီႈၼွင်ႉတၢင်းမိူင်းပၢႆး ပီႈၼွင်ႉဝဵင်းၶုၼ်ယူမ်းၼေႃႈ။ ပိူၼ်ႈတေယုၵ်ႉယွင်ႈၶူးဝႃးၸဝ်ႈႁဝ်းၶႃႈ ပဵၼ်ပုၵ်ႉၶလ ၽူႈမီးတၢင်းလမ်ႇလွင်ႈ ၽူႈၶူၵ်ႉၶူၼ်ႉဝူၼ်ႉလီ ၵေႃႇတင်ႈပူၵ်းတင်ႈ တၢင်းလီဝႆႉပၼ်ၵူၼ်းၼႂ်းမိူင်းၶူင်းၵၢင်ၼႆႉ ၼႂ်းပီသႃႇသၼႃႇ 2571 ဝႃႇ တွင်းဢဝ်ၶႃႈၼေႃႈ ပီႈၼွင်ႉႁဝ်းၶႃႈ တွင်းဝႆႉလီလီၼႃႈ။ 2571 ဝႃႇ သပ်းလႅင်းၼႄပၼ်ၼင်ႇၼႆၼေႃႈ။ ၼႂ်းၽွင်းယၢမ်းၸဝ်ႈႁဝ်းၶႃႈ တေၶွပ်ႈၶူပ်ႇ 150 ပီၶႃႈ။ 150 ပီ 150 ပီ ၼႂ်းၵၢၼ်ၶုၵ်းၶူၼ်ႉဝူၼ်ႉထိုင် ၵုင်ႇၵုၼ်းမုၼ်ငဝ်း ဝၼ်းတေသၼ်ထေႇ ၶွင်ၶူးဝႃးၸဝ်ႈႁဝ်းၶႃႈ ၼႂ်းပီသႃႇသၼႃႇ 2571 ဝႃႇ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပၵ်းၵေႃႇလမ် ပၵ်းၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူႈၵႆႇလႆႈတီႈလဵဝ်ၶႃႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႉၶၢႆပဵတ်း ၶၢႆပဵတ်းၶၢႆၵူၺ် ႁိူၼ်းဢုၼ်ႇႁိူၼ်းတႅၵ်ႇ သၢမ်ထပ်း သဵၼ်ႈတၢင်း လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉတၢင်း ဢၼ်ၼႆႉၶႃႈ တၢင်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆးဢေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ၶႃႈ တီႈပိူၼ်ႈၵႂႃႇလႄႇၼမ်ၼမ်ၼၼ်ႉဢေႃႈ။ ၵႂႃႇၺႃးၼႃႈသိမ်းပႆ ၵႂႃႇတၢင်းၸၢၼ်းတၢင်းတႂ်ႈ မိူဝ်ႈလဵဝ်တေယူႇၽၢႆႇၶႂႃမိုဝ်း တီႈသႅင်ႇလၢၼ်ႉၾၢႆႇတွင်ႇ တီႈပိူၼ်ႈၶၢႆၶူဝ်းလဵင်း ၶူဝ်းၼုင်ႈၶူဝ်းဝႆ ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇတီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄႈၶၸၢၼ်ႉ ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ပုၵ်ႈၸေႃႇလႆႈတီႈၼၼ်ႈၶႃႈဢေႃႈ။ ၵမ်းၼႆႉ ၸင်ႇဝႃႈႁူမ်ႈၸမ်ၶမ်းယူႇၼေႃႈ၊ ဝႃႈမိူဝ်းႁူမ်ႈၸမ်ၶမ်းယူႇၼေႃႈ။ ၼွင်ႉမႂ်းၸႂ်ထိုင်သူၸၢႆးၵူႈၵမ်းၵမ်းယူႇၼႃႈ၊ ၼမ်ႉတႃၼွင်ႉမႂ်းသမ်ႉပေႃးယွႆႉယမ် ဢမ်ႇထၢတ်ႇယဝ်ႉၼေႃႈ။ ႁၵ်ႉၸႂ် သင်ပေႉယၢပ်ႇၸႂ်ၶႃႈ မွၵ်ႇၸၢမ်ၶမ်း ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တွင်ႈထၢမ်မိူဝ်းၽူႈၵျွင်းဝတ်ႉၽြႃးသိင် ၸွင်ႇၽုၺ်ႇ ၽုၺ်ႇၶႃႈ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃးၶႃႈ။ ၶိူင်ႈပွင်ပၼ်ၸေႉၸုင်ယဝ်ႉၶႃႈ မဵတ်ႉပုင်ႁၢင်ႈ ၶူးဝႃးၸဝ်ႈႁဝ်းၶႃႈ ဢွင်ႇမႅင်ႇၵူႈပိူင် ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်မၢၵ်ႇၼပ်ႉ 16 ၸၢတ်ႈလွတ်ႈ လၽွႆးဝူဝ်းၵိၼ်ၼမ်ႉၼူမ်း သိူဝ်ၼူၵိၼ်ၼမ်ႉၼူမ်းမႅဝ်း တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၵႂႃႇပုၵ်ႉၸေႃႇလႄႈ တီႈၵျွင်းဝတ်ႉၽြႃးသိင်ၼေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်းႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉၶဝ်ႈၵႂႃႇ ယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၶၼ်သၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယွႆႈတူၺ်းဢဝ် ၶိူင်ႈပွင်ပၼ်ယဝ်ႉၶႃႈ။ ပီႈၼွင်ႉမိူင်းတႆးၼေႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်ႈ မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ ပုၵ်ႉၸေႃႇတီႈဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း တီႈပိူၼ်ႈၶၢႆၼမ်ႉဢွႆႈ မၢၵ်ႇမူႉ သၵ်းၸေး မီးၸေးမီးၸုင် ဢယုင်ႇ တၢင်းၵိၼ်တၢင်းယမ်ႉ ဢမ်ႇဝႃႈၼမ်ႉမၼ်းဝႃႈ ၼမ်ႉမၼ်းထူဝ်ႇလိၼ် ၼမ်ႉမၼ်းငႃး ငႃးၽိူၵ်ႇ ငႃးလမ် ထူဝ်ႇပေႉ လေႃႇၶွင်လီ ဝဵင်းလၢင်းၶိူဝ်း ၸႃႉၸိူဝ်းၼႆႉၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းတူၼ် မိူင်းဝႃႉ ပုင်ႇပႃႇၶႅမ် မႃးပုၵ်ႉၸေႃႇၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႉၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸႃႇလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ဝဵင်းတၢင်ႉယၢၼ်း။ မိူဝ်ႈၽုၵ်ႈပဵၼ်သွၵ်ႉၵျႃႇ ဝၼ်းသုၵ်း တီႈ 19 ၼႂ်းလိူၼ်ႁူဝ်တီႈ 6 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆး ႁူပ်ႉထူပ်းထိုင်ၺႃး ပဵၼ်လိူၼ် 8 ပထမမႂ်ႇ ၶိုၼ်ႈ 5 ၶမ်ႈ ယဝ်ႉၵေႃႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈပီတႆး 2120 ၼီႈ ပီဢင်းၵိတ်ႉ 2026 ပီၵေႃးၸႃႇ 1388 ၶု မိူဝ်ႈလဵဝ်ပဵၼ်ပီမႃႉ ၸိူဝ်းၸႃႉၵိူတ်ႇပီမႃႉၶႃႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈဢေႃႈ ပဵၼ်ၸေႇတီႇထၢတ်ႈ ၵွင်းမူးသဝေႇတၵွင် ၼႂ်းဝဵင်းယၢၼ်ႇၵုင်ႇ ဝဵင်းတႃႈၵုင်ႈ ပႃးၵၼ်ၵႂႃႇၵုမ်ႇၵွမ်ႈၼွမ်းဝႆႈလႆႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းသႂ်ႇတီႈၼွၼ်း ဢမ်ႇလီတႄႇၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်းၶႃႈ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်း မၼ်းမူၺ်ႉလွင်ႈၽီပႂ်ႉၼမ်ႉ ဢမ်ႇလီတႄႇၸႃႉလဵၼ်ႈၼမ်ႉ ၵႂႃႇတႃႇပႆတၢင်း တၢင်းၼမ်ႉတၢင်းႁိူဝ်း ၽီၵိၼ်မႃပႃး ဢမ်ႇလီတႄႇၸႃႉသိုဝ်ႉမႃမႃးလဵင်ႉ ၸႃႉၸိူဝ်းၼႆႉ လီငိူင်ႉဝႄႈၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ လူင်းမိုဝ်းႁဵတ်းႁႅၵ်ႈ ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 11 ၸိုဝ်ႈမႁႃႇထၼေႃး ယၢမ်းယၢမ်းပဵၼ်မင်ႇၵလႃႇ တႃႇလူင်းမိုဝ်းႁဵတ်းႁႅၵ်ႈ တေလီတေမျၢတ်ႈ။ ယဝ်ႉၵေႃႈ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈ 4 ၸိုဝ်ႈဢုတ်ႉတမ ယုၵ်ႉယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇၸေႉၸုင်ႇ ဢဝ်ၶူဝ်းၵုၼ်ႇၶၢႆႉတူင်ႉၼိုင် လႆႈလီၼႃႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃး ႁွင်ႉၶႂၼ် ၶႂၼ်ၵေႃႈမႃးယူႇၶႃႈ။ ၵဵဝ်ႇၸႃးလွင်ႈၽုၵ်ႇလွင်ႈသွမ်း သႂ်ႇၽုၼ်ႇသႂ်ႇပုၺ်ၼေႃႈ ပေႃႈလဵင်ႉမႄႈလဵင်ႉ သူၼ်ၶဝ်ႈၶႄႇ သူၼ်ၶဝ်ႈၵၢပ်ႇ မၢၵ်ႇၶေႃးလိင်း ၸိူဝ်းၼႆႉၶႃႈ။ ၶႅမ်ႉၼႃႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိူင်ႇၼႂ်းလွၵ်း 16 လႅမ်ႈၶႃႈ။ ၵွပ်ႈပိူဝ်ႈပဵၼ်ဝၼ်းမႁႃႇသလေႃးၵ ပႃႇၶဝ်ႈသႆး ၶဝ်ႈၼမ်ဢွၵ်ႇဢေႇ ၶဝ်ႈငၢႆႈဢွၵ်ႇယၢပ်ႇ ပဵၼ်ဝၼ်းတဵမ်ဝၼ်းလူၼ်ႉ ဢၵျူဝ်းၽွၼ်းလီလႆႈတဵမ်တေႃႇပေႃးလူၼ်ႉ တေၸႃႉၼုင်ႈၶူဝ်းလိင်းမႂ်ႇ ဝႃႈသိူဝ်ႈၶူၼ်မၢၵ်ႇႁူဝ် ၶႅပ်းတိၼ်လႆႈလီၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်း လႆႈလီၶႃႈ။ ၼႂ်းဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅင်ႈမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်း ယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ ၸဵဝ်းလႆႈႁူပ်ႉထူပ်းထိုင်ၺႃး သၼ်တြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈမဝ်ႇၵႃႈ ၸဵဝ်းလႆႈယူႇလူၺ်ႈ ၼင်ႇသၼ်ႇတၵၢင်ၸႂ် ပီႈၼွင်ႉဢမျႃးႁဝ်းၶႃႈ ၶႂ်ႈယူႇလီၵေႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ၶႂ်ႈမၢၵ်ႈမီးၵေႃႈ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ၶႂ်ႈလႆႈသုၼ်ႇလၢပ်ႈၸူၵ်ႈလၢပ်ႈငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၵေႃႈ ၶႅၼ်းတေႃႈသုၼ်ႇလၢပ်ႈၸူၵ်ႈလၢပ်ႈငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႃႈၵၢၼ်ၼႃႈငၢၼ်း တၢင်းၽူဝ်တၢင်းမေး ဝၵ်းပၢၵ်ႇသၢႆႉၵေႃႈႁႂ်ႈမႃး ဝၵ်းပၢၵ်ႇၶႂႃၵေႃႈႁႂ်ႈတဝ်ႈ ၶဝ်ႈၵေႃႈႁႂ်ႈၵိုၼ်း ငိုၼ်းၵေႃႈႁႂ်ႈၼမ် ၶမ်းၵေႃႈႁႂ်ႈမၢၵ်ႈ ဢႃႇယုဢသၢၵ်ႈယိုၼ်းယၢဝ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ။ ၶႅၼ်းတေႃႈႁႂ်ႈပီႈၼွင်ႉႁဝ်းၶႃႈ တဵမ်ထူၼ်ႈၸေးၸုင် ဢယုင်ႇၽွၼ်းလီ တဵၼ်းဢၢင်းၽိူၵ်ႇဢၢင်းၶၢဝ် ႁႂ်ႈမျႃႉႁႂ်ႈထွင်ႇ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် ယူႇလီၵိၼ်ဝၢၼ် လုၵ်ႈလၢၼ်ပီႈၼွင်ႉတႆး လႆႈယုၵ်ႉယွင်ႈလႅၵ်ႈလၢႆႈ တၢင်းပဵၼ်ယူႇလီသေဢွၼ်တၢင်းသေၵဝ်ႇ ၶိုၼ်ႈယႂ်ႇတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ DJSR.com။